သႃႇထု သႃႇထု သႃႇထု။ မိူဝ်ႈၼႆႉ 4 ဝၼ်း 2 လိူၼ် 2026 ဝႂ်ယွင်ႈယေႃး ႁူမ်ၸူမ်းၸွမ်း ၸဝ်ႈတႃႇၼ တႃႇၵေႃႇသၢင်ႈ ၵွင်းမူးယွၼ်းသူး တဵမ်ထူၼ်ႈ တီႈၵျွင်းဝၢၼ်ႈမႂ်ႇတိုင်းလူင် ဢိူင်ႇႁွင်ႈႁိူင်းတူင်ႇဝဵင်းၵျွၵ်ႉမႄးၼႆႉ ၸိုဝ်ႈၸဝ်ႈတႃႇၼ ၸၢႆးထုၼ်းလူႇ လူႇတၢၼ်းမႃး ငိုၼ်း 200,000 ၵျၢပ်ႈ 200,000 ပျႃးယူႇယဝ်ႉ။ တီႈယူႇ ပွၵ်ႉဝၢၼ်ႈဝဵင်း ဝဵင်းမူႇၸေႊ။ လူႇတၢၼ်းပၼ် ၵေႃႉသဵင်ႈၵမ် လုင်းဢၢႆႈဢွင်ႇ ပႃႈသႅင်ပူး ၼၢႆးယႃႈမွၼ်ႇမၢၼ်ႇဢိင် ႁႂ်ႈႁွတ်ႈထိုင်တီႈ သုၵတိၼိပ်ႉပၢၼ်ႇ ၵတ်းယဵၼ်သေၵမ်းလူၺ်ႈတႃႉ။ ၵေႃႉလူႇၵေႃႉတၢၼ်းမႃးၼႆၵေႃႈ ႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း ႁႂ်ႈလွတ်ႈၽေးၶဵၼ်ၵူႈလွင်ႈ ႁႂ်ႈမုၼ်ၵိၼ်မုၼ်လူႇ ႁွပ်ႇႁွင်ႈယွင်ႈထိုင် မိူင်းၶမ်းမႁႃႇၼိပ်ႉပၢၼ်ႇ ဝဵင်းသႅင် ဝဵင်းငိုၼ်း ဝဵင်းၶမ်း သေၵမ်းလူၺ်ႈတႃႉ။ ၼိပ်ႉပႃႇၼသ်သ ပိတ်ႉသယေႃး ႁေႃးတု။ သႃႇထု သႃႇထု သႃႇထု။ မီးယဝ်ႉၵေႃႈ ႁႂ်ႈမီးထႅင်ႈသေၵမ်းလူၺ်ႈတႃႉ။ သႃႇထု သႃႇထုၶႃႈ။